မႂ်ႇသုင်ၶႃႈ ဝၼ်းမိူဝ်ႈၼႆႉ ႁဝ်းမႃးလဵပ်ႈႁဵၼ်းတူၺ်းၸွမ်းၵၼ် ငဝ်းလၢႆးမိူင်းၶႄႇ ဢၼ်ႁွတ်ႉလႄႈ ဢၼ်လိုဝ်းလင်ယူႇယၢမ်းတေႃႈလဵဝ်ၼႆႉၶႃႈၼေႃႈ။ ဢၼ်ၼၼ်ႉတႄႉၵေႃႈ ပဵၼ်လွင်ႈဢၼ်ၸွမ်ၸိုင်ႈမိူင်းၶႄႇ သီၸိၼ်ႈၽိင်ႇ ပူတ်းပႅတ်ႈ ထွၼ်ပႅတ်ႈ ၽူႈဢၼ်မၼ်းဢမ်ႇယုမ်ႇၸႂ်ၼႂ်းတပ်ႉသိုၵ်းၼႆၸိူဝ်းၼႆႉၶႃႈၼေႃႈ။ ပိူင်လူင်မၼ်း ဢၼ်ႁဝ်းတေၵႆႉႁၼ်ၶၢဝ်ႇယူႇ ဢၼ်ပူၼ်ႉမႃးၼႆႉ ဢၼ်မၼ်းပူတ်းပႅတ်ႈလႄႈ ၺွပ်းဝႆႉ ၸႅၼ်ႇယူႇသျႃး ၽူႈၼမ်းသုင်သုတ်းၼႂ်းတပ်ႉသိုၵ်းၶႃႈၼေႃႈ။ လႆႈဝႃႈ ၽူႈၼမ်းသုင်သုတ်းၼႂ်းတပ်ႉသိုၵ်းၼႆၵေႃႈဝႃႈလႆႈၶႃႈ။ ယွၼ်ႉပိူဝ်ႈဝႃႈ လိူဝ်သေ သီၸိၼ်ႈၽိင်ႇယဝ်ႉ ၸႅၼ်ႇယူႇသျႃးၼႆႉ ပဵၼ်ၵေႃႉဢၼ်မီးဢႃႇၼႃႇၼႂ်းတပ်ႉသိုၵ်းၶႃႈၼေႃႈ။ ပေႃးႁဝ်းမႃးတူၺ်း ယွၼ်ႉသင် သီၸိၼ်ႈၽိင်ႇသမ်ႉ ၺွပ်းဝႆႉ ၸႅၼ်ႇယူႇသျႃး ပူတ်းပႅတ်ႈဢႃႇၼႃႇ ၸႅၼ်ႇယူႇသျႃးလႃႇၼႆ ၶၢဝ်ႇလၢႆလၢႆတီႈ ယဝ်ႉၵေႃႈ ၽူႈထတ်းသၢင်ၵၢၼ်မိူင်းၶဝ်လၢႆလၢႆၵေႃႉၵေႃႈ ထတ်းသၢင်ဝႃႈ ယွၼ်ႉပိူဝ်ႈ ၸႅၼ်ႇယူႇသျႃးၼႆႉ မီးၽႅၼ်ၵၢၼ်တႃႇတေသိမ်းဢႃႇၼႃႇ ၼၼ်ႉၵေႃႈ သိမ်းဢဝ်ဢႃႇၼႃႇတီႈ သီၸိၼ်ႈၽိင်ႇၵႂႃႇၼႆၶႃႈၼေႃႈ။ ယဝ်ႉၵေႃႈ ၶၢဝ်ႇမၢင်တီႈယင်းဢွၵ်ႇဝႃႈ ၸႅၼ်ႇယူႇသျႃး လၵ်ႉဢဝ်ၶေႃႈမုၼ်းလပ်ႉ ၽၢႆႇၼိဝ်းၶလီးယႃးလႄႈ ၽၢႆႇၶိူင်ႈၵွင်ႈၵၢင်ႇ လႄႈ ၶေႃႈလပ်ႉလၢႆလၢႆလွင်ႈ တီႈမိူင်းၶႄႇ သူင်ႇပၼ်တီႈ US ၶဝ်ၼႆၵေႃႈဝႃႈၶႃႈၼေႃႈ။ ၵူၺ်းၵႃႈ ယူႇတီႈ သူဝ်ႇသျႄႇမီႇတီႇယႃႇ ၽၢႆႇမိူင်းၶႄႇၶဝ်တႄႉ ဢမ်ႇဢွၵ်ႇၶၢဝ်ႇလွင်ႈၸိူင်ႉၼႆၼင်ႇၵဝ်ႇ။ ယွၼ်ႉပိူဝ်ႈဝႃႈ မိူင်းၶႄႇၼႆႉ တႃႇတေ ၶၢဝ်ႇတၢင်းၼႂ်း ပေႃးတေႁူႉဢွၵ်ႇမႃးၼႆႉ မၼ်းတေလႆႈဝႃႈ ယၢပ်ႇတႄႉတႄႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ လူင်ပွင်ၸိုင်ႈ သီၸိၼ်ႈၽိင်ႇၶဝ်ၼႆႉ ၶဝ်ၵုမ်းၵမ်ဝႆႉတင်းမူတ်းမူတ်းၶႃႈၼႃႇ။ ယူႇတီႈ သီၸိၼ်ႈၽိင်ႇ လူင်ပွင်ၸိုင်ႈမိူင်းၶႄႇၶဝ် ဢွၵ်ႇၶၢဝ်ႇဝႆႉဝႃႈတႄႉၵေႃႈ လွင်ႈဢၼ်တီႉၺွပ်း ၸႅၼ်ႇယူႇသျႃးၼႆႉ ယွၼ်ႉပိူဝ်ႈဝႃႈ ၸႅၼ်ႇယူႇသျႃး ဢမ်ႇႁဵတ်းၸွမ်းမၢႆမီႈပၵ်းပိူင် လႄႈ ႁဵတ်းၽိတ်း ဢမ်ႇၸွမ်းပၵ်းပိူင် ၵိၼ်ၸိၵ်းတွၵ်ႇၸွၵ်း လႄႈ ပၵ်းပိူင်လၢႆလၢႆလွင်ႈ ဢၼ်ႁဵတ်းၽိတ်းၵေႃႈ မီးတင်းၼမ်လႄႈ လႆႈႁွင်ႉတူဝ် ၸွပ်ႇထၢမ်ၵူၺ်းၼႆၶႃႈၼေႃႈ။ ၵူၺ်းၵႃႈ လွင်ႈၼႆႉ လၢႆလၢႆမိူင်းလႄႈ ၶၢဝ်ႇဢၼ်ဢွၵ်ႇမႃးၵူႈတီႈတီႈၵေႃႈ ႁွတ်ႉသေပဵၼ်လွင်ႈလိုဝ်းလင်ၵႂႃႇတႄႉတႄႉၶႃႈၼႃႇ။ ယွၼ်ႉသင်လႃႇၼႆ ယွၼ်ႉပိူဝ်ႈဝႃႈ ၸႅၼ်ႇယူႇသျႃးၼႆႉ သမ်ႉပဵၼ်ၵေႃႉဢၼ်ယိပ်းတပ်ႉသိုၵ်းဝႆႉၼႂ်းမိူင်းၶႄႇ လႄႈ ဢၼ်မီးဢႃႇၼႃႇသုင်သုတ်းၼႂ်းတပ်ႉသိုၵ်းၶႃႈၼေႃႈ။ တေလႆႈဝႃႈ ပေႃးသီၸိၼ်ႈၽိင်ႇယဝ်ႉ ၸႅၼ်ႇယူႇသျႃးၼႆႉ ပဵၼ်ၵေႃႉဢၼ်မီးဢႃႇၼႃႇၼႂ်းတပ်ႉသိုၵ်းၼၼ်ႉၶႃႈၼေႃႈ။ ဢမ်ႇဝႃႈၽၢႆႇၼိဝ်းၶလီးယႃး ၽၢႆႇၶိူင်ႈၵွင်ႈၵၢင်ႇ ၵူႈပိူင်ပိူင်ၼႆႉ ပဵၼ်ၸႅၼ်ႇယူႇသျႃး ယိပ်းၵုမ်းၵမ်ဝႆႉၶႃႈၼေႃႈ။ ယဝ်ႉၵေႃႈ ၸႅၼ်ႇယူႇသျႃးၼႆႉ ပဵၼ်ၵေႃႉဢၼ်သီၸိၼ်ႈၽိင်ႇ ယုမ်ႇယမ်ၵေႃႉၼိုင်ႈသေ တႄႇမိူဝ်ႈပၢၼ်ပေႃႈမႄႈသီၸိၼ်ႈၽိင်ႇလႄႈ ၸႅၼ်ႇယူႇသျႃးၼႆႉၵေႃႈ ႁူႉၸၵ်းမိုတ်ႈၵိုဝ်းၵၼ်မႃး ၼႂ်းၵႄႈပၢင်တိုၵ်းၼႆၶႃႈၼေႃႈ။ တေလႆႈဝႃႈ ၸႅၼ်ႇယူႇသျႃးၼႆႉ ပဵၼ်ၵူၼ်းဢၼ်မီးတူဝ်ထူပ်းၼႂ်းၵႄႈပၢင်တိုၵ်း မိူဝ်ႈပၢင်တိုၵ်းဝႅတ်ႉၼမ်းၸိူဝ်းၼႆႉၵေႃႈ ၸႅၼ်ႇယူႇသျႃးလႆႈၶဝ်ႈဢွၼ်ႁူဝ်တိုၵ်းမႃးၼႆၶႃႈၼႃႇ။ ၸႅၼ်ႇယူႇသျႃးၼႆႉ ၸိုဝ်ႈလိုဝ်းလင်မႃးၸဵမ်မိူဝ်ႈလဵၵ်ႉၶႃႈၼေႃႈ။ တေလႆႈဝႃႈ ႁဵတ်းႁၢပ်ႇၵၢၼ်သိုၵ်းတႄႇမိူဝ်ႈလဵၵ်ႉမႃးလႄႈ လႆႈဢႃႇၼႃႇမႃး။ ယဝ်ႉၵေႃႈ ဢူႈမႄႈၽၢႆႇသီၸိၼ်ႈၽိင်ႇလႄႈ ၸႅၼ်ႇယူႇသျႃးၼႆႉၵေႃႈ ႁူႉၸၵ်းၵၼ်မႃး မိုတ်ႈၵိုဝ်းၵၼ်မႃး ၶဝ်ႈႁူမ်ႈပၢင်တိုၵ်းၸွမ်းၵၼ်မႃးသေ ႁဵတ်းႁႂ်ႈသီၸိၼ်ႈၽိင်ႇလႄႈ ၸႅၼ်ႇယူႇသျႃး မိုတ်ႈၵိုဝ်းၸမ်ၸႂ်ၵၼ်တႄႉတႄႉ။ ယဝ်ႉၵေႃႈ မၢင်လွင်ႈဢၼ်သီၸိၼ်ႈၽိင်ႇ ဢမ်ႇထုၵ်ႇလီႁဵတ်းလႄႈ ဢၼ်လွင်ႈယွပ်ႈယမ်သီၸိၼ်ႈၽိင်ႇၸိူဝ်းၼႆႉၵေႃႈ ၸႅၼ်ႇယူႇသျႃးၼႆႉ ပဵၼ်ၵူၼ်းၵေႃႉဢၼ်ၵႆႉတူၵ်းၼၢႆလႄႈ ၵႆႉတၵ်ႉတီႈသီၸိၼ်ႈၽိင်ႇၼႆၶႃႈၼေႃႈ။ ၵူၺ်းၵႃႈ ၶဝ်မိုတ်ႈၵိုဝ်းၵၼ်လႄႈ ယုမ်ႇယမ်ၵၼ်ၵႃႈၼႆႉ ပဵၼ်သင် ၸႅၼ်ႇယူႇသျႃးသမ်ႉ တိုၵ်ႉထုၵ်ႇၸွပ်ႇထၢမ် ထုၵ်ႇၺွပ်းယူႇလႃႇ။ ယွၼ်ႉသင် သီၸိၼ်ႈၽိင်ႇသမ်ႉ ဢမ်ႇယုမ်ႇၸႂ် ၸႅၼ်ႇယူႇသျႃးယဝ်ႉလႃႇၼႆ တေမီးၶေႃႈထၢမ်တင်းၼမ်တင်းလၢႆၶႃႈၼေႃႈ။ မိူၼ်ၼင်ႇၶႃႈဝႃႈမိူဝ်ႈၵႆႈ ၶၢဝ်ႇလၢႆလၢႆမိူင်းလႄႈ ၽူႈထတ်းသၢင်ၶၢဝ်ႇငၢဝ်းၶဝ်လၢႆလၢႆၵေႃႉၵေႃႈ ဢွၼ်ၵၼ်ထတ်းသၢင်ၵၼ်ဝႃႈ ၸႅၼ်ႇယူႇသျႃး မီးၽႅၼ်ၵၢၼ်တႃႇတေသိမ်းဢႃႇၼႃႇ တႃႇတေသိမ်းဢဝ်ဢႃႇၼႃႇတီႈသီၸိၼ်ႈၽိင်ႇၼႆႉၵေႃႈ ၸၢင်ႈပဵၼ်ၵႂႃႇလႆႈတၢင်းၼိုင်ႈၶႃႈၼေႃႈ။ ယဝ်ႉၵေႃႈ ၶေႃႈဢၢင်ႈဢၼ်ဝႃႈ ၸႅၼ်ႇယူႇသျႃး ဢဝ်ၶေႃႈမုၼ်းလပ်ႉ ၼၼ်ႉၵေႃႈ ၶေႃႈလပ်ႉၽၢႆႇၼိဝ်းၶလီးယႃး ဝႃႈၽၢႆႇၶိူင်ႈၵွင်ႈၵၢင်ႇၼႂ်းမိူင်းၶႄႇ သူင်ႇပၼ် US ၼၼ်ႉၵေႃႈ လႅပ်ႈတေၸၢင်ႈပဵၼ်ၵႂႃႇလႆႈ။ ယဝ်ႉၵေႃႈ ဢၼ်ဝႃႈၽိတ်းပၵ်းပိူင် ဢမ်ႇၸွမ်းပၵ်းပိူင်လႄႈ ၵိၼ်ၸိၵ်းတွၵ်ႇၸွၵ်းဝႃႈ လၢႆလၢႆလွင်ႈၼႂ်းပၵ်းပိူင် ဢၼ်ၶဝ်တမ်းဝၢင်းဝႆႉၼၼ်ႉၼႆၵေႃႈ ၸၢင်ႈပဵၼ်လႆႈၶႃႈၼေႃႈ၊ ၸၢင်ႈပဵၼ်လႆႈၵူႈဢၼ်ၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၼႂ်းမိူင်းၶႄႇၼႆႉ တႃႇတေဢွၵ်ႇၶၢဝ်ႇၼိုင်ႈဢၼ်လႄႈ တႃႇတေႁူႉလႆႈၶၢဝ်ႇတၢင်းၼႂ်းၶဝ်ၼႆႉ ဢမ်ႇၸႂ်ႈလွင်ႈငၢႆႈၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၶဝ်ၵုမ်းၵမ်ဝႆႉတႄႉတေႃႇၼႃႇၶႃႈ။ ပေႃးမႃးတူၺ်းမိူင်းၶႄႇၼႆႉ လႅပ်ႈတေဢမ်ႇမီးလွင်ႈသုၵ်ႉသၵ်ႉၼႂ်းပႃႇတီႇလႄႈတပ်ႉသိုၵ်း ၼႂ်းၵၢၼ်မိူင်းၶဝ် လႅပ်ႈတေဢမ်ႇသုၵ်ႉသၵ်ႉၼႆ ႁဝ်းတေဝူၼ်ႉႁၼ်ၸိူင်ႉၼၼ်ယူႇ။ ႁဝ်းတေဝူၼ်ႉဝႃႈ မိူင်းယူႇၶရဵၼ်း၊ ရတ်ႉသျႃး၊ ဢီႇရၢၼ်း၊ ဢမေႇရိၵၢၼ်ႇ လႄႈ ႁူမ်ႈပႃးမိူင်းမၢၼ်ႈႁဝ်းၼႆႉတႄႉ ဢမ်ႇဝႃႈၵၢၼ်မိူင်းၵၢၼ်သိုၵ်းမၼ်းသုၵ်ႉသၵ်ႉ လႄႈ ဢူၼ်ႈဢၢၼ်ႇၵႂႃႇသဵင်ႈၼႆ မိူင်းၶႄႇၼႆႉတႄႉ ဢမ်ႇလႅပ်ႈမီးလွင်ႈသုၵ်ႉသၵ်ႉဢူၼ်ႈဢၢၼ်ႇသင်ၼႆတႄႉ တေဝူၼ်ႉၽိတ်းယူႇၶႃႈၼေႃႈ။ ယွၼ်ႉပိူဝ်ႈဝႃႈ မိူင်းၶႄႇၵေႃႈ ၼႂ်းမၼ်းမီးလွင်ႈသုၵ်ႉသၵ်ႉဢူၼ်ႈဢၢၼ်ႇၵၼ်တႄႉတႄႉဝႃႈဝႃႈ ပႃႇတီႇဢမ်ႇမႅၼ်ႈတပ်ႉသိုၵ်း တပ်ႉသိုၵ်းဢမ်ႇမႅၼ်ႈပႃႇတီႇၼႆ ၼႂ်းၵႄႈၽူႈဢွၼ်ႁူဝ်မၼ်းၵေႃႈ မီးမႃးတင်းၼမ်တင်းလၢႆၶႃႈၼေႃႈ။ ၵူၺ်းၵႃႈ လွင်ႈၸိူဝ်းၼႆႉ တႃႇတေၶၢဝ်ႇတေႁူႉဢွၵ်ႇမႃးၼႆႉ ဢမ်ႇၸႂ်ႈလွင်ႈငၢႆႈၶႃႈၼႃႇ။ တႃႇႁႂ်ႈႁဝ်းၶႃႈ ပေႃးတေႁူႉၸွမ်းၶၢဝ်ႇၶိုတ်းတၼ်းမၼ်းၵေႃႈ ဢမ်ႇၸႂ်ႈလွင်ႈငၢႆႈ။ ယဝ်ႉၵေႃႈ လွင်ႈဢၼ်ၵူၼ်းမိူင်းလႄႈ လူင်ပွင်ၸိုင်ႈ ဢမ်ႇမိူၼ်ၸႂ်ၵၼ်ၼႆၵေႃႈ မီးမႃးတင်းၼမ်ၶႃႈၼေႃႈ။ လွင်ႈဢၼ်သီၸိၼ်ႈၽိင်ႇၶႂ်ႈပဵၼ်မဵဝ်း ၵူၼ်းမိူင်းသမ်ႉၶႂ်ႈပဵၼ်မဵဝ်း တပ်ႉသိုၵ်းသမ်ႉၶႂ်ႈပဵၼ်မဵဝ်းၼႆၵေႃႈ မီးၶႃႈၼေႃႈ။ ၵူၺ်းၵႃႈ သီၸိၼ်ႈၽိင်ႇၼႆႉ မၼ်းလွမ်ၵူဝ်ယူႇသေႇသေႇ လွမ်ၵူဝ်ဝႃႈ မိူဝ်ႈလႂ်တပ်ႉသိုၵ်း တေမႃးၽိုၼ်ႉဢႃႇၼႃႇမၼ်း ၵူၼ်းၵေႃႉလႂ်တေဢွၼ်ႁူဝ်တပ်ႉသိုၵ်းမႃးၽိုၼ်ႉဢႃႇၼႃႇမၼ်းၼႆ မၼ်းလႆႈဝႆႉသတိသေ တူၺ်းၸွမ်းယူႇတႃႇသေႇၶႃႈၼေႃႈ။ ပေႃးၵူၼ်းၵေႃႉဢၼ်ႁဵတ်းဢမ်ႇမႅၼ်ႈလွင်ႈမႅၼ်ႈလၢႆးမၼ်း ဢမ်ႇမိူၼ်ၸႂ်မၼ်းယဝ်ႉၼႆ ၽႂ်သေဢမ်ႇဝႃႈ မၼ်းတေပူတ်းပႅတ်ႈတိၵ်းတိၵ်းၶႃႈၼႃႇ။ မိူၼ်ၼင်ႇဢၼ်မၼ်းႁဵတ်းယူႇယၢမ်းတေႃႈလဵဝ်ၼႆႉၶႃႈၼေႃႈ။ မိူၼ်ၼင်ႇ ၸၢင်ႇယွႆႇသျႃးၼႆႉၵေႃႈ လႅပ်ႈတေပႃးၼႂ်းဢၼ်မၼ်းထၢင်ႇထိူမ်လႄႈ ဝႆႉသတိတူၺ်းဝႆႉတိၵ်းတိၵ်းၶႃႈၼေႃႈ။ ယွၼ်ႉပိူဝ်ႈဝႃႈ မိူင်းၶႄႇၼႆႉ ပႃႇတီႇပေႉတပ်ႉသိုၵ်းၶႃႈၼႃႇ။ ပေႃးမႃးတူၺ်းမိူင်းမၢၼ်ႈႁဝ်းသမ်ႉ တပ်ႉသိုၵ်းပေႉပႃႇတီႇၶႃႈၼေႃႈ။ ပႃႇတီႇႁဝ်းၼႆႉ ပေႉပၢင်လိူၵ်ႈတင်ႈၵႂႃႇ ႁဝ်းဝႃႈထုၵ်ႇလိူၵ်ႈမႃးၼႆၵေႃႈ မၼ်းဢမ်ႇပူၼ်ႉတီႈတပ်ႉသိုၵ်းၶႃႈၼေႃႈ။ ပေႃးတပ်ႉသိုၵ်းဝႃႈဢမ်ႇၽွမ်ႉ ၶႂ်ႈၶိုၼ်းသိမ်းဢႃႇၼႃႇၼႆၵေႃႈလႆႈၶႃႈၼေႃႈ။ ၵူၺ်းၵႃႈ မိူင်းၶႄႇတႄႉ ဢမ်ႇၸႂ်ႈၸိူင်ႉၼၼ်။ ပႃႇတီႇၼႆႉ ၶိုၼ်းပေႉတပ်ႉသိုၵ်းၶႃႈၼႃႇ။ ပႃႇတီႇၼႆႉ ယိပ်းၵုမ်းၵမ်တပ်ႉသိုၵ်းဝႆႉ ႁဵတ်းၼၼ်ၶႃႈ။ မိူၼ်ၸိူင်ႉ သီႇၸိၼ်ႈၽိင်ႇၼႆႉ မၼ်းပဵၼ်ၵူၼ်းလဵၼ်ႈၵၢၼ်မိူင်း ပဵၼ်ပႃႇတီႇၵူၺ်းၶႃႈၼႃႇ။ ဢၼ်ပဵၼ် ၸၢင်ႇယွႆႇသျႃးၼႆႉ ပဵၼ်ၵူၼ်းယိပ်းၵၢၼ်သိုၵ်းၶႃႈၼေႃႈ၊ ပဵၼ်တပ်ႉသိုၵ်းၶႃႈ၊ ပဵၼ်ၽူႈသုင်သုတ်းၼႂ်းတပ်ႉသိုၵ်း။ သီႇၸိၼ်ႈၽိင်ႇသမ်ႉ ပဵၼ်ၵူၼ်းလဵၼ်ႈၵၢၼ်မိူင်း ပဵၼ်လူင်ပွင်ၸိုင်ႈမိူင်းၶႄႇၼၼ်ႉၶႃႈၼေႃႈ။ တေဢဝ်ၶေႃႈသင်ႇမၼ်းလွင်ႈလဵဝ်။ ယွၼ်ႉပိူဝ်ႈလွင်ႈၼႆႉလႄႈ ပေႃးတပ်ႉသိုၵ်းႁဵတ်းဢမ်ႇမႅၼ်ႈလွင်ႈမႅၼ်ႈတၢင်းလႄႈ မၼ်းမီးလွမ်ၸႂ်ၵူဝ်ဝႆႉဢဝ်ၼႆ မၼ်းတေႁႃၶေႃႈဢၢင်ႈလၢႆလၢႆမဵဝ်းသေ ပူတ်းပႅတ်ႈဢႃႇၼႃႇလႄႈ ၸွပ်ႇထၢမ် ဢမ်ႇၼၼ်ၵေႃႈ ဢဝ်တူၵ်းၶွၵ်ႈပႅတ်ႈၸိူင်ႉၼႆၶႃႈၼႃႇ။ ပေႃးႁဝ်းမႃးတူၺ်းပိူင်ပဵၼ် ဢၼ်ပဵၼ်ယူႇၼႂ်းမိူင်းၶႄႇယၢမ်းတေႃႈလဵဝ်ၼႆႉၼႆၸိုင် တေလႆႈဝႃႈ သုၵ်ႉသၵ်ႉဢူၼ်ႈဢၢၼ်ႇမႃး တႄႉတႄႉဝႃႈဝႃႈၶႃႈၼေႃႈ။ လွင်ႈဢၼ်သီႇၸိၼ်ႈၽိင်ႇလၢတ်ႈဝႆႉဝႃႈ ပေႃး 2027 မႃး ပဵၼ်ဝၼ်းၶွပ်ႈၶူပ်ႇ တဵမ်ထူၼ်ႈ 100 ပီ ဝၼ်းဢၼ်လႆႈၵေႃႇတင်ႈတပ်ႉသိုၵ်းမိူင်းၶႄႇ PLA မႃးၼၼ်ႉၼႆၸိုင် ဢႃႇၼႃႇၸၵ်ႉတပ်ႉသိုၵ်းမိူင်းၶႄႇ တေဢၢၼ်းႁုင်ႈႁိူင်းသေ ဢၼ်ယူႇပႃႈတႂ်ႈဢႃႇၼႃႇၸၵ်ႉမိူင်းၶႄႇၼႆႉ မိူင်းၶႄႇတေဢၢၼ်းဢဝ်ပေႉႁႂ်ႈလႆႈၼႆၶႃႈၼေႃႈ။ ပိူင်လူင်မၼ်းတႄႉၵေႃႈ ၶႂ်ႈမၢႆထိုင်ဝႃႈ တပ်ႉသိုၵ်းမိူင်းၶႄႇ တေဢၢၼ်းဢဵၼ်ႁႅင်းယႂ်ႇလႄႈ ဢၼ်ယူႇပႃႈတႂ်ႈဢႃႇၼႃႇၸၵ်ႉမိူင်းၶႄႇၼႆႉ တေဢၢၼ်းဢဝ်ယူႇပႃႈတႂ်ႈဢႃႇၼႃႇၸၵ်ႉမိူင်းၶႄႇသေ တေဢၢၼ်းၸၼ်ႁႂ်ႈမႃးႁူမ်ႈမိူင်းၶႄႇႁႂ်ႈလႆႈ။ မၼ်းၵေႃႈၶႂ်ႈဝႃႈထၢႆႇဝၼ်းၼၼ်ႉၶႃႈၼႃႇၼေႃႈ။ တေလႆႈဝႃႈ ပေႃး 2027 မႃး တဵမ် 100 ပီ ဝၼ်းၵေႃႇတင်ႈတပ်ႉသိုၵ်းမိူင်းၶႄႇၼႆၸိုင် တေဢၢၼ်းဢဝ်လွင်ႈႁႅင်းသိုၵ်းသေ သိမ်းဢဝ်ထၢႆႇဝၼ်းမႃးၶဝ်ႈႁူမ်ႈမိူင်းၶႄႇႁႂ်ႈလႆႈၼႆၵေႃႈ ၶႂ်ႈပၼ်ၶေႃႈၸိူင်ႉၼၼ်ၶႃႈၼေႃႈ ဢၼ်မၼ်းလၢတ်ႈတႄႉၵေႃႈၼေႃႈ။ ၵူၺ်းၵႃႈ တေပဵၼ်မႃးယူႇႁိုဝ် တႃႇတေပဵၼ်မႃးၼၼ်ႉ တေပဵၼ်လွင်ႈယၢပ်ႇယဝ်ႉၶႃႈၼႃႇ။ ယွၼ်ႉသင်လႃႇၼႆ ၽူႈဢၼ်မီးတူဝ်ထူပ်းၼႂ်းၵၢၼ်တိုၵ်းၵၢၼ်သိုၵ်းလႄႈ ၽူႈၼမ်းၼႂ်းတပ်ႉသိုၵ်း မိူၼ်ၸိူင်ႉၼင်ႇ ၸၢင်ႇယွႆႇသျႃးၼႆႉ သီႇၸိၼ်ႈၽိင်ႇ ပေႃးဢမ်ႇယုမ်ႇၸႂ် ယဝ်ႉၵေႃႈ သမ်ႉပေႃးၺွပ်းသေ ၸွပ်ႇထၢမ်ၵုမ်းၵမ်ဝႆႉယဝ်ႉၶႃႈလူး။ ၵူၼ်းဢၼ်မၼ်းဢမ်ႇယုမ်ႇၸႂ်ၼႆႉ သမ်ႉၼမ်မႃး၊ ၵူၼ်းဢၼ်မၼ်းၺွပ်းသေ ၵုမ်းၶင်ဝႆႉ သမ်ႉၼမ်ပႅတ်ႈၼေႃႈ။ ဢၼ်ႁူႉၼႂ်းၵၢၼ်သိုၵ်း လႄႈ ဢၼ်တူဝ်ထူပ်းၼႂ်းၵၢၼ်သိုၵ်း တင်းၼမ်တင်းလၢႆၸိူဝ်းၼႆႉ မၼ်းဢမ်ႇယုမ်ႇၸႂ်လႆႈသေၵေႃႈ ဢၼ်မၼ်းယုမ်ႇၸႂ် မၼ်းၵွၼ်ႇၵႆႉဢဝ်ၶိုၼ်ႈမႃးယူႇႁိမ်းမၼ်း။ ပေႃးႁဵတ်းၼၼ်လူး ၵူၼ်းဢၼ်ၸိူဝ်းတေႁူႉလူင်ႉလႅၼ်ႇၼႂ်းၵၢၼ်သိုၵ်း တေဢေႇၶႃႈၼေႃႈ။ တႃႇတေဝႃႈ သီႇၸိၼ်ႈၽိင်ႇၶဝ် တေႁုပ်ႈသိမ်းဢဝ်ထၢႆႇဝၼ်းသေ မႃးၶဝ်ႈႁူမ်ႈမိူင်းၶႄႇ ငၢႆႈငၢႆႈယႅမ်ႈယႅမ်ႈၼၼ်ႉတႄႉ တေပဵၼ်လွင်ႈယၢပ်ႇၶႃႈၼႃႇ။ ယွၼ်ႉပိူဝ်ႈဝႃႈ မၼ်းၵေႃႈတေတူၺ်းလၢႆလၢႆမိူင်းယူႇ။ လွင်ႈဢၼ် ရတ်ႉသျႃး တိုၵ်းယူႇၶရဵၼ်းၼႆႉၵေႃႈ ဢမ်ႇၸႂ်ႈလွင်ႈငၢႆႈၶႃႈၼေႃႈ။ ၶၢဝ်းတၢင်းမၼ်းၵေႃႈႁိုင် ယဝ်ႉၵေႃႈ ဢၼ်ၸႂ်ႉတိုဝ်းၵႂႃႇၼႂ်းပၢင်တိုၵ်း ဢၼ်တေလႆႈသဵင်ႈၸွမ်းၼႆႉ မၼ်းၼမ်ၼႃႇ။ ၵူၺ်းၵႃႈ မိူင်းၶႄႇၶႃႈလူး တူဝ်ထူပ်းၼႂ်းၵၢၼ်သိုၵ်းဢေႇၶႃႈၼႃႇ။ တႄႇမိူဝ်ႈပၢင်တိုၵ်းဝႅတ်ႉၼၢမ်းမႃးၼၼ်ႉသေ ဢၼ်ၶဝ်လႆႈၶဝ်ႈပၢင်တိုၵ်းတႄႉတႄႉဝႃႈဝႃႈၼႆႉ မၼ်းဢေႇၶႃႈၼေႃႈ။ ယဝ်ႉၵေႃႈ ၵူၼ်းဢၼ်မီးတူဝ်ထူပ်းၼႂ်းပၢင်တိုၵ်းၵေႃႈ ဢမ်ႇပေႃးမိူၼ်ၸႂ်သီႇၸိၼ်ႈၽိင်ႇ။ ယဝ်ႉၵေႃႈ ပေႃးမၼ်းပႅၵ်ႇပိူင်ႈပၢႆးဝူၼ်ႉသီႇၸိၼ်ႈၽိင်ႇဢိတ်းၵူၺ်း သီႇၸိၼ်ႈၽိင်ႇသမ်ႉပေႃးၺွပ်းၶင်ပႅတ်ႈၸိူင်ႉၼၼ်ၶႃႈၼေႃႈ။ တေလႆႈဝႃႈ တႃႇမိူင်းၶႄႇတေသိမ်းထၢႆႇဝၼ်းၼႆႉၵေႃႈ တေပဵၼ်လွင်ႈယၢပ်ႇတွၼ်ႈတႃႇၶဝ်ယူႇၶႃႈၼေႃႈ။ ယဝ်ႉၵေႃႈ ငဝ်းလၢႆးမိူင်းၶႄႇၼႆႉ တေလႆႈဝႃႈ သုၵ်ႉယုင်ႈဢူၼ်ႈဢၢၼ်ႇမႃး ၸဵမ်ၵႃႈ ၼႂ်းမိူင်းၶဝ်ၵေႃႈ မီးလွင်ႈသၢၼ်ၶတ်းဢမ်ႇမိူၼ်ၸႂ်ၵၼ်။ လွင်ႈဢၼ်သီႇၸိၼ်ႈၽိင်ႇၶႂ်ႈပဵၼ်ၼိုင်ႈမဵဝ်း ၵူၼ်းမိူင်းၶႂ်ႈပဵၼ်ၼိုင်ႈမဵဝ်း လႄႈ တပ်ႉသိုၵ်းၶႂ်ႈပဵၼ်ၼိုင်ႈမဵဝ်းၶႃႈၼေႃႈ။ ဢေႃႈၶႃႈ ပီႈၼွင်ႉၶဝ် ဝူၼ်ႉႁၼ်ထိုင်ၸိူင်ႉႁိုဝ်ၶႃႈ။ ၸွင်ႇသီႇၸိၼ်ႈၽိင်ႇ တေယိပ်းၵုမ်းၵမ်ဢႃႇၼႃႇမၼ်းလႆႈၵႂႃႇၶၢဝ်းႁိုင်ႁိုဝ် ယဝ်ႉၵေႃႈ ငဝ်းလၢႆးမိူင်းၶႄႇ တေသိုပ်ႇပဵၼ်ၸိူင်ႉႁိုဝ်ၵႂႃႇၼႆ ႁဝ်းၶႃႈပႂ်ႉတူၺ်းၸွမ်းၵၼ် ၼႂ်းငဝ်းလၢႆးဢၼ်တေပဵၼ်မႃးတၢင်းၼႃႈၶႃႈၼေႃႈ။ သင်ဝႃႈမီးၶေႃႈထၢမ် လႄႈ မီးၶေႃႈတၢင်းႁၼ်ထိုင်ၼႆၵေႃႈ တႅမ်ႈမႃးပၼ်တႂ်ႈၶွမ်ႇမႅၼ်ႉလႆႈယူႇၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ်လႆႈၸႂ်ဝီႇတီႇဢူဝ်ႇၶႃႈၼႆၵေႃႈ တဵၵ်းသပ်ႉသၶရၢႆႉပၼ်တီႈၶွင်ႇယူႇထုပ်ႉၶႃႈၼႆသေၵမ်းၶႃႈ။ ၵွၼ်ႇထူပ်းၵၼ်ဝီႇတီႇဢူဝ်ႇၼႃႈၶႃႈ။ မႂ်ႇသုင်ၵူႈၵေႃႉၶႃႈ။